ပီႈၼွင်ႉတႆး ၽူႈထွမ်ႇငိၼ်းသဵင်တႆး သႃႇသၼႃႇၶရိတ်ႉႁဝ်းၶႃႈ ဢမျႃးတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁႂ်ႈလႆႈပဵၼ်ဝၼ်းဢၼ်သႃႇယႃႇမူၼ်ႈပျေႃႇ လီၸူမ်းလီသိူဝ်းၼႃႇ၊ ႁႂ်ႈလႆႈပဵၼ်ဝၼ်းဢၼ်မီးမင်ႇၵလႃႇတၢင်းလီ ပုၼ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈလႅၼ်သေၵမ်းၶႃႈ။ ႁဝ်းၶႃႈသူးတွင်း ယႃႇႁႂ်ႈလႆႈမီးတၢင်းမႆႈတၢင်းၶီ၊ ယႃႇႁႂ်ႈလႆႈမီးတုၵ်ႉၶသင်လႄႈ၊ ယႃႇႁႂ်ႈလႆႈမီးတၢင်းယၢပ်ႇတၢင်းၽိုတ်ႇ၊ ယႃႇပေလႆႈထူပ်းၺႃးၽေးၶဵၼ်သေၸိူဝ်ႉသေမဵဝ်းသေလႄႈ ႁႂ်ႈၵႂႃႇလီမႃးႁွတ်ႈ ၶိုၼ်ႈယႂ်ႇမႂ်ႇသုင်ၵၼ်သေၵမ်းဝႃႈၼႆ ႁဝ်းၶႃႈ မူႇၸုမ်းသႃႇသၼႃႇၶရိတ်ႉ သူးတွင်းမဵတ်ႉတႃႇသူင်ႇထိုင်ယူႇၶႃႈ။ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင် ႁွင်ႉသဵင်ၵႂၢမ်းတႆးလႄႈ ႁဝ်းႁပ်ႉတွၼ်ႈၶိုၼ်ႈဢေႃႈ။ ယႃႇႁႂ်ႈမီးတၢင်းတုၵ်ႉၶ ၸႂ်တၢင်းဝႆႉၸႂ်ၼႃႇ မီးတၢင်းၸႂ်ၸူမ်းၸႂ်ယမ်ၶႃႈၼႃႇ။ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇ သုင် ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢမျႃးတင်းလၢႆၶႃႈ မႂ်ႇသုင်ၶႃႈ။ ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢမျႃးတင်းလၢႆၶႃႈ မႂ်ႇသုင်ၶႃႈ။ ႁဝ်းၶႃႈ ပီႈၼွင်ႉတႆး ႁဝ်းၶႃႈ မီးၸႂ်ဢၼ်ၶႂ်ႈႁဵတ်းဝတ်ႉ ၵူဝ်းၵွႆႇၽြႃး၊ ၶႂ်ႈဝႆႈၽြႃး၊ ၶႂ်ႈဢိင်ပိုင်ႈဢႃးၵူဝ်းၽြႃး၊ ၶႂ်ႈသူးတွင်း ယွၼ်းမင်ႇၵလႃႇတၢင်းလီၵႃႈတီႈၽြႃးတႄႉတႄႉ ဢမ်ႇၸႂ်ႈၶႃႈႁိုဝ်။ ႁဝ်းၶႃႈ ယၢမ်ႈလႆႈငိၼ်း မီးၽြႃးၼမ်ၼႃႇ၊ မီးၽႃႇသႃႇတြႃးၼမ်ၼႃႇ ဝႃႈၼႆၶႃႈ။ ၵွပ်ႈပိူဝ်ႈမီးၽြႃးၼမ်ၼႃႇ မီးၽႃႇသႃႇတြႃးၼမ်ၼႃႇလႄႈ တေလႆႈႁဵတ်းဝတ်ႉၵူဝ်းၵွႆႇၽြႃးသူလႂ်၊ တေလႆႈဢိင်ပိုင်ႈဢႃးၵူဝ်းၽြႃးသူလႂ်၊ တေလႆႈယွၼ်းသူးတွင်းမင်ႇၵလႃႇၵႃႈတီႈၽြႃးသူလႂ် ဢၼ်ဝႃႈၼၼ်ႉၵေႃႈ မၢင်ၽဝ်ႇမၢင်ပွၵ်ႈ လႆႈၵင်ႈဝႆႉယူႇၶႃႈယဝ်ႉဢေႃႈ။ ႁဝ်းၶႃႈၶႂ်ႈႁဵတ်းဝတ်ႉၵူဝ်းၵွႆႇၽြႃး ဢၼ်မီးမုၼ်မီးၽုင်း မီးတၼ်းၶူဝ်း ဢၼ်ယႂ်ႇ ဢၼ်မျၢတ်ႈၼၼ်ႉၵူၺ်း ဢမ်ႇၸႂ်ႈၶႃႈႁိုဝ်။ ႁဝ်းၶႃႈၶႂ်ႈသူးတွင်း ယွၼ်းမင်ႇၵလႃႇတၢင်းလီ ၵႃႈတီႈၽြႃး ဢၼ်မီးဢႃႇၼႃႇတၼ်းၶူဝ်း ဢၼ်ပၼ်လႆႈ တၢင်းဢၼ်ႁဝ်းၶႃႈသူးတွင်း ယွၼ်းၵႃႈတီႈမၼ်းၸဝ်ႈၼၼ်ႉ ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈထုၵ်ႇလီႁူႉ၊ ႁဝ်းၶႃႈထုၵ်ႇလီသူးတွင်း ယွၼ်းမင်ႇၵလႃႇတၢင်းလီ ၵႃႈတီႈၽြႃးသူလႂ်၊ ႁဝ်းၶႃႈထုၵ်ႇလီႁူႉ ၽြႃးသူလႂ် ပဵၼ်ၽြႃးဢၼ်မီးမုၼ်ၽုင်းတၼ်းၶူဝ်းတႄႉတႄႉ ဢၼ်ဝႃႈၼၼ်ႉယူႇၶႃႈဢေႃႈ။ ပေႃးႁဝ်းၶႃႈဖတ်းဢၢၼ်ႇတူၺ်း ၵႃႈၼႂ်းၵျၢမ်းလိၵ်ႈ လိၵ်ႈဢေႃးဝႃႇတ တိမေႃးသေႇ ၽိုၼ်ပထမ မၢႆ 1 ၶေႃႈ 17 ဢၼ်မီးဝႆႉၵႃႈၼႂ်းပပ်ႉတြႃးႁဝ်းၶႃႈၼၼ်ႉ ႁဝ်းၶႃႈတေလႆႈႁၼ် မီးဝႆႉဝႃႈ ႁႂ်ႈၶုၼ်ႁေႃၶမ်းလေႃးၵထၢတ်ႈ ဢၼ်ပဵၼ်ၽြႃးပဵၼ်ၸဝ်ႈသူလဵဝ် ဢၼ်ၵၢင်းလွတ်ႈတင်း တၢင်းဢၼ်ၽွၵ်ႈပႅၼ်ႇလူႉလႅဝ်လႄႈ ပဵၼ်ဢႃႇယုပႃႉ တၢင်းဢၼ်မၢၵ်ႇတႃဢမ်ႇႁၼ်လႆႈၼၼ်ႉ မီးမုၼ်သရေႇ ဢိၵ်ႇတင်း မုၼ်ဢႃႇၼုၽေႃး ၵူႈၵမ်ႇၽႃႇ သိုပ်ႇသိုပ်ႇတၢမ်တၢမ်သေၵမ်းလူၺ်ႈ ဝႃႈၼႆၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလႆႈႁူႉဝႃႈ ၽြႃးၸဝ်ႈယေႇသု ဢၼ်ႁဝ်းၶႃႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ႁဵတ်းဝတ်ႉၵူဝ်းၵွႆႇၼႆႉ ပဵၼ်ၽြႃးဢၼ်မုၼ်ၽုင်း ဢႃႇၼုၽေႃး ယႂ်ႇၼႃႇ၊ ပဵၼ်ၽြႃးဢၼ်ၵၢင်းလွတ်ႈတင်း တၢင်းဢၼ်ၽွၵ်ႈပႅၼ်ႇလူႉလႅဝ်၊ ပဵၼ်ၽြႃးဢႃႇယုပႃႉ ဢၼ်မၢၵ်ႇတႃၵူၼ်းတူၺ်းဢမ်ႇႁၼ်လႆႈၼၼ်ႉ ပဵၼ်ၽြႃးၸဝ်ႈမႅတ်ႉတႃႇ ဢၼ်ဝႃႈၼၼ်ႉၶႃႈဢေႃႈ။ ပေႃးဖတ်းတူၺ်းၵႃႈၼႂ်းၵျၢမ်း ဢေႇသႃႇယႃႉ မၢႆ 45 ၶေႃႈ 21 ၼၼ်ႉၵေႃႈ ႁဝ်းၶႃႈလႆႈႁၼ်မီးဝႆႉဝႃႈ ဢွၼ်ၵၼ်မွၵ်ႇလၢတ်ႈၼႄ ၽုၺ်ႇဢွၵ်ႇၼႄပျႃးတႃႉ ႁႂ်ႈၶဝ်တိူင်ႇပၢင်ၵၼ်သေ ၽူႈလႂ်ၽုၺ်ႇဢွၵ်ႇၼႄပျႃးလွင်ႈတၢင်းၼႆႉ ၸႃႉၸိုင်မိူဝ်ႈၵွၼ်ႇဢွၼ်ၼႆႉၼၼ်ႉ၊ ၽူႈလႂ်မွၵ်ႇလၢတ်ႈမိူဝ်ႈမိုၼ်ႇၸိုၼ်ႉသိုၼ်းၼၼ်ႉ ၵဝ်ထႃႇဝရႃႉၽြႃးမွၵ်ႇလၢတ်ႈ ဢမ်ႇၸႂ်ႈႁိုဝ်။ ၼွၵ်ႈသေၵဝ်ၼႆႉ ဢမ်ႇမီးၽြႃးတၢင်ႇသူႇတၢင်ႇပႃး။ ၵဝ်ပဵၼ်ၽြႃးဢၼ်သိုဝ်ႈတေႃႇ ၽြႃးဢၼ်ၵႄႇၽႄႇၶျွတ်ႈဢဝ်ဢေႃႈ ဝႃႈၼႆၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလႆႈႁူႉဝႃႈ ၽြႃးၸဝ်ႈယေႇသုၼႆႉ ပဵၼ်ၽြႃးၸဝ်ႈမႅတ်ႉတႃႇ၊ ၽြႃးဢၼ်ႁၵ်ႉဢဵတ်းလူၵူၼ်းလႄႈ ပဵၼ်ၽြႃးဢၼ်ၵႄႇၽႄႇၶျွတ်ႈဢဝ်ၵူၼ်း ဢၼ်ဝႃႈၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈႁဝ်းၶႃႈ ဢမ်ႇၸၢင်ႈၵႄႇသႄႇၶျွတ်ႈဢဝ်တူဝ်ၸဝ်ႈၵဝ်ႇလႆႈ။ ၵွပ်ႈပိူဝ်ႈတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈ တၢင်းၽိတ်း ဢၼ်ႁဝ်းၶႃႈႁဵတ်းၽိတ်းပူၼ်ႉလိူဝ် ဢၼ်မီးဝႆႉၵႃႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈၼၼ်ႉ ႁဝ်းၶႃႈလူဝ်ႇၸဝ်ႈၽြႃး ဢၼ်တေမႃးၵႄႇသႄႇၶျွတ်ႈဢဝ်ႁဝ်းၶႃႈၼၼ်ႉယူႇၶႃႈ။ ၵွပ်ႈပိူဝ်ႈၼႆလႄႈ ၽြႃးၸဝ်ႈယေႇသု မၼ်းၸဝ်ႈပဵၼ်ၽြႃးဢၼ်ၵႄႇသႄႇၶျွတ်ႈဢဝ်ၵူၼ်း ႁႂ်ႈၵူၼ်းလွတ်ႈဢပျတ်ႈမိူင်းငရၢႆးလႄႈ ႁႂ်ႈၵူၼ်းႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ မိူင်းၽြႃးပဵၼ်ၸဝ်ႈယူႇဢေႃႈ။ ၸဝ်ႈဢၼ်ၵႄႇသႄႇၶျွတ်ႈဢဝ်ၵူၼ်းၼၼ်ႉ ပဵၼ်ၽြႃးၸဝ်ႈယေႇသု သူႇလဵဝ်ပႃးလဵဝ်ၵူၺ်း ဝႃႈၼႆ မီးဝႆႉၵႃႈၼႂ်း ၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမ မၢႆ 8 ၶေႃႈ 4 ၼၼ်ႉဝႃႈ ၼွၵ်ႈသေၸဝ်ႈႁဝ်းၼၼ်ႉ ဢမ်ႇမီးၽြႃးတၢင်ႇသူႇတၢင်ႇပႃး ဝႃႈၼႆၶႃႈဢေႃႈ။ ႁဝ်းၶႃႈလႆႈႁူႉဝႃႈ ၽြႃးဢၼ်ႁၵ်ႉဢီးလူၵူၼ်းလႄႈ ၵႄႇသႄႇၶျွတ်ႈဢဝ်ၵူၼ်းၼၼ်ႉ ပဵၼ်ၽြႃးၸဝ်ႈယေႇသု သူႇလဵဝ်ပႃးလဵဝ်ၵူၺ်းဢေႃႈ ဝႃႈၼႆၶႃႈ။ ၽြႃးၸဝ်ႈယေႇသုၼႆႉ ပဵၼ်ၽြႃးဢၼ်ပၼ်တြႃးၵႃႈတီႈၵူၼ်း ႁႂ်ႈၵူၼ်းၵမ်ၵျၢင်ႉလၢႆလၢႆၵူၺ်း ဢမ်ႇၸႂ်ႈၶႃႈ။ မၼ်းၸဝ်ႈပဵၼ်ၽြႃးဢၼ်ပၼ်တြႃးၵူၺ်းဢမ်ႇၵႃး ပဵၼ်ၽြႃးဢၼ်ၸွမ်းမႃးၵႄႇသႄႇၶျွတ်ႈဢဝ်ၵူၼ်း ႁႂ်ႈၵူၼ်းၵတ်းယဵၼ်ၶျၢမ်းသႃႇယူႇၶႃႈယဝ်ႉဢေႃႈ။ ပေႃးၽတ်းတူၺ်းၵႃႈၼႂ်းၵျၢမ်းလိၵ်ႈဢၼႃႇၵတ်ႈတိ ဢီႇသႃႇယႃႉ မၢႆ 43 ၶေႃႈ 10 ၼၼ်ႉၵေႃႈ ႁဝ်းၶႃႈလႆႈႁၼ် မီးဝႆႉဝႃႈ ထႃႇဝရႃႉၽြႃး မီးဢမိင်ႉဝႆႉၸမ်ႉ သူပဵၼ်သၢၵ်ႈသေႇၵဝ် ၶႃႈၵဝ် ဢၼ်လိူၵ်ႈၵဵပ်းဢဝ် ႁႂ်ႈသူလႆႈႁူႉၸၵ်း ယုမ်ႇမၢတ်ႈၵဝ်လႄႈ ႁူႉၸႅင်ႈလွင်ႈဢၼ်ၵဝ်ပဵၼ်မၼ်းၸဝ်ႈၼၼ်ႉဢေႃႈ။ ဢွၼ်တၢင်းၵဝ်ၼၼ်ႉ ဢမ်ႇမီးၽြႃးပဵၼ်ၸဝ်ႈ ဢၼ်လႆႈၶၢမ်ႇတၢင်းဢၼ်ႁဵတ်းပဵၼ်ဝႆႉၼၼ်ႉ ဢမ်ႇမီးသေၸဝ်ႈသေပႃး။ လိုၼ်းၵဝ်ၼၼ်ႉၵေႃႈ တၵ်းဢမ်ႇမီးသေၸဝ်ႈသေပႃး ဝႃႈၼႆၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလႆႈႁူႉဝႃႈ ၸႃႉၸဵမ်မိူဝ်ႈၵမ်ႇၽႃႇလိၼ်မိူင်း ၵူၼ်းဝေႇၼေယျသတ်ႉတဝႃႇ တူဝ်သတ်းတူဝ်တိရိတ်ႉသၢၼ်ႇ ၶိူင်ႈပိူင်သင်ၵေႃႈ ယင်းပႆႇမီးၼၼ်ႉ ၽြႃးၸဝ်ႈယေႇသု မၼ်းၸဝ်ႈယင်းပေႃးမီးဝႆႉၵမ်းလဵဝ်ယူႇၶႃႈယဝ်ႉ။ လိူဝ်သေၼၼ်ႉၵူၺ်းဢမ်ႇၵႃး ဝၢႆးလိုၼ်းသေ ၽြႃးၸဝ်ႈယေႇသုၵေႃႈ တေဢမ်ႇမီးၽြႃးဢၼ်တေပေႃႇမႃး သေၸဝ်ႈသေပႃး။ ၽြႃးၸဝ်ႈယေႇသု ပဵၼ်ၽြႃးဢွၼ်တၢင်းသုတ်း ပဵၼ်ၽြႃးလိုၼ်းလင်သုတ်းပိူၼ်ႈဢေႃႈ ဝႃႈၼႆယူႇၶႃႈယဝ်ႉ။ ၼႂ်းၵျၢမ်းဢၼႃႇၵတ်ႈတိ ဢီႇသႃႇယႃႉ မၢႆ 45 ၶေႃႈ 18 ၼၼ်ႉၵေႃႈ မီးဝႆႉဝႃႈ ထႃႇဝရႃႉၽြႃး ဢၼ်ၽၢၼ်ႇသၢင်းႁဵတ်းပဵၼ်ၽႃႉၵၢင်ႁၢဝ် ၽြႃးပဵၼ်ၸဝ်ႈဢၼ်ပွင်မႄးႁဵတ်းပဵၼ်လိၼ်မိူင်း ႁႂ်ႈတႄႇယူႇမၼ်ႈမၼ်ႈၶိူင်ႇၶိူင်ႇ၊ ၸဝ်ႈဢၼ်ၽၢၼ်ႇသၢင်းႁဵတ်းပဵၼ်မၼ်း ပဝ်ႇဝႆႉလပ်းဝႆႉ ဢမ်ႇၸႂ်ႈ၊ ဢၼ်ပွင်မႄး ႁႂ်ႈပဵၼ်ပုၼ်ႈဢၼ်သတ်ႉတဝႃႇတၵ်းလႆႈယူႇလႆႈသဝ်းၼၼ်ႉ မီးဢမိင်ႉၸမ်ႉ ၵဝ်ပဵၼ်ထႃႇဝရႃႉၽြႃးဢေႃႈ။ ၼွၵ်ႈသေၵဝ်ၼႆႉ ဢမ်ႇမီးၽြႃးတၢင်ႇသူႇတၢင်ႇပႃး ဝႃႈၼႆၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလႆႈႁူႉဝႃႈ တူဝ်သတ်းတူဝ်တိရိတ်ႉသၢၼ်ႇ ၼူၵ်ႉၼူ ပူပႃ တင်းသဵင်ႈတင်းမူတ်းၵေႃႈ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး။ လိၼ်မိူင်းၵမ်ႇၽႃႇ လိူၼ်လၢဝ်ဝၼ်း တင်းသဵင်ႈတင်းမူတ်းၼႆႉၵေႃႈ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး။ ၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်းႁဵတ်းပဵၼ်ၼၼ်ႉ ပဵၼ်ၽြႃးၸဝ်ႈယေႇသု သူႇလဵဝ်ပႃးလဵဝ်ၵူၺ်းဢေႃႈ ဝႃႈၼႆၶႃႈယဝ်ႉ။ ပေႃးၽတ်းတူၺ်းၵႃႈၼႂ်းၵျၢမ်းလိၵ်ႈ လိၵ်ႈဢေႃးဝႃႇတ ယႃႇၵုပ်ႉ မၢႆ 2 ၶေႃႈ 19 ၼၼ်ႉၵေႃႈ ႁဝ်းၶႃႈလႆႈႁၼ် မီးဝႆႉဝႃႈ ၽြႃးပဵၼ်ၸဝ်ႈ မီးသူႇလဵဝ်ပႃးလဵဝ်ၵူၺ်းဢေႃႈ ဝႃႈၼႆ မႂ်းယုမ်ႇဢေႃႈ။ လီယဝ်ႉ ၽီႁၢႆႉတင်းလၢႆၵေႃႈ ယုမ်ႇၸိူဝ်ႉၼႆယူႇလႄႈ ၶဝ်ၵူဝ်ႁႄၼႃႇ ထၢၼ်ႇပေႃးသၼ်ႇသၢႆယူႇဢေႃႈ ဝႃႈၼႆၶႃႈ။ ႁဝ်းၶႃႈၸိူဝ်းဢၼ်ပဵၼ်ၵူၼ်းလေႃးၵီႇလေႃးၵႃႉၼႆႉ လႆႈယုမ်ႇ ၽြႃးၸဝ်ႈယေႇသု မီးသူႇလဵဝ်ပႃးလဵဝ်ၵူၺ်းဢမ်ႇၵႃး ၽီႁၢႆႉတင်းလၢႆၸိူဝ်းၼၼ်ႉၵေႃႈ ယင်းႁူႉယင်းယုမ်ႇဝႃႈ ၽြႃးၸဝ်ႈယေႇသု ပဵၼ်သူႇလဵဝ်ၽြႃးဢေႃႈ ဝႃႈၼႆယူႇၶႃႈဢေႃႈ။ တူဝ်သတ်းတူဝ်တိရိတ်ႉသၢၼ်ႇ ၼူၵ်ႉၼူ တင်းသဵင်ႈတင်းမူတ်းၵေႃႈ ႁူႉလွင်ႈဢၼ်ဝႃႈ ၽြႃးၸဝ်ႈယေႇသု ပဵၼ်သူႇလဵဝ်ၽြႃး ဢၼ်ႁဵတ်းပဵၼ်ၶဝ်မႃးၼၼ်ႉဢေႃႈ ဝႃႈၼႆၶႃႈ။ ၼႂ်းၵျၢမ်းဢၼ်ႁေႃးတြႃး မၢႆ 4 ၶေႃႈ 35 ၼၼ်ႉၵေႃႈ မီးဝႆႉဝႃႈ မႂ်းလႆႈၶၢမ်ႇတၢင်းဢၼ်မၼ်းၸဝ်ႈ ၼႄပျႃး လွင်ႈတၢင်းဢၼ် ႁႂ်ႈမႂ်းလႆႈႁူႉ လွင်ႈဢၼ် ထႃႇဝရႃႉၽြႃး ၽြႃးပဵၼ်ၸဝ်ႈ ဢိၵ်ႇတင်း လိူဝ်သေမၼ်းၸဝ်ႈၼၼ်ႉ ဢမ်ႇမီးၽြႃးတၢင်ႇသူႇတၢင်ႇပႃး ဢၼ်ဝႃႈၼၼ်ႉဢေႃႈ။ ၼႂ်းၵျၢမ်းဢၼ်ႁေႃးတြႃး မၢႆ 6 ၶေႃႈ 4 ၵေႃႈ မီးဝႆႉဝႃႈ၊ ဢွၼ်ၵၼ်ထွမ်ႇငိၼ်းတႃႉ၊ ထႃႇဝရႃႉၽြႃး ၽြႃးပဵၼ်ၸဝ်ႈႁဝ်း ပဵၼ်ထႃႇဝရႃႉၽြႃး သူႇလဵဝ်ၵူၺ်းဢေႃႈ ဝႃႈၼႆယူႇၶႃႈ။ ၼႂ်းၵျၢမ်း ဢၼႃႇၵတိ ဢိသႃႇယႃႉ မၢႆ 37 ၶေႃႈ 16 ၼၼ်ႉၵေႃႈ မီးဝႆႉဝႃႈ၊ ၸဝ်ႈပူဝ်ႇပႃႇၵၢင်ႁၢဝ် ထႃႇဝရႃႉၽြႃး ၽြႃးပဵၼ်ၸဝ်ႈမႂ်း မဵဝ်းဢိသရေးလႃႉ ဢၼ်ၼင်ႈယူႇၵႃႈၼိူဝ် ၶေႇရုၽိမ်ႇၼၼ်ႉတီႈၶႃႈ။ ၸဝ်ႈႁဝ်းပဵၼ်ၽြႃးပဵၼ်ၸဝ်ႈတီႈၶႃႈဢေႃႈ။ ၸဝ်ႈႁဝ်းသူႇလဵဝ်ပႃးလဵဝ်ၵူၺ်း ပဵၼ်ၽြႃးၸဝ်ႈၵူႈသိုင်ႇၵူႈမိူင်း ၵႃႈဢၼ်မီးယူႇၵႃႈၼိူဝ်လိၼ်မိူင်းၼႆႉတီႈၶႃႈဢေႃႈ။ ၸဝ်ႈႁဝ်းႁဵတ်းပဵၼ်ၽႃႉၵၢင်ႁၢဝ်တင်းလိၼ်မိူင်းတီႈၶႃႈဢေႃႈ ဝႃႈၼႆယူႇၶႃႈ။ ၵွပ်ႈပိူဝ်ႈၽြႃးၸဝ်ႈယေႇသု ပဵၼ်ၽြႃးဢၼ်ႁဵတ်းပဵၼ်ၽႃႉၵၢင်ႁၢဝ်လိၼ်မိူင်းလႄႈ ၵူၼ်းဢၼ်မီးၼိူဝ်လိၼ်မိူင်းတင်းသဵင်ႈတင်းမူတ်း မၢၼ်ႇမိူင်းတင်းသဵင်ႈတင်းမူတ်း တေလႆႈႁူႉၸၵ်း ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ်ႁဝ်းၶႃႈမႃး၊ ၽြႃးပဵၼ်ၸဝ်ႈဢၼ်ဢုပ်ႉပိူင်ႇတင်းသဵင်ႈတင်းမူတ်းၼၼ်ႉယူႇၶႃႈ။ ၼႂ်းၵျၢမ်းဢၼ်ႁေႃးတြႃး မၢႆ 4 ၶေႃႈ 39 ၼၼ်ႉၵေႃႈ မီးဝႆႉဝႃႈ၊ ပိူဝ်ႈၼႆလႄႈ လွင်ႈဢၼ်ထႃႇဝရႃႉၽြႃး ပဵၼ်ၽြႃးပဵၼ်ၸဝ်ႈ ၵႃႈၼိူဝ်တီႈၵၢင်ႁၢဝ် ၵႃႈတႂ်ႈတီႈလိၼ်မိူင်းၼႆႉလႄႈ ဢမ်ႇမီးၽြႃးတၢင်ႇသူႇတၢင်ႇပႃးၼၼ်ႉၸိုင် ဝၼ်းမိူဝ်ႈၼႆႉ ႁူႉမၢတ်ႈလႄႈ သွင်းသႂ်ႇဝႆႉၵႃႈၼႂ်းႁူဝ်ၸႂ်မႂ်းတႃႉ ဝႃႈၼႆၶႃႈ။ ၽြႃးၸဝ်ႈယေႇသု ပဵၼ်ၽြႃးၵၢင်ႁၢဝ်ၵူၺ်းဢမ်ႇၵႃး ပဵၼ်ၽြႃးလိၼ်မိူင်းၶႃႈ။ ၽြႃးဢၼ်ဝႃႈၼၼ်ႉ ယႂ်ႇသုင်မျၢတ်ႈသေပိူၼ်ႈၶႃႈယဝ်ႉ။ မၼ်းၸဝ်ႈပဵၼ်ၽြႃးဢၼ်ပိူင်ႇ ၶိူင်ႈပိူင်တႃႇမီးတင်းသဵင်ႈတင်းမူတ်း။ မၼ်းၸဝ်ႈပဵၼ်ၽြႃးဢၼ်ပိူင်ႇၵၢင်ႁၢဝ်လိၼ်မိူင်း၊ ပဵၼ်ၽြႃးဢၼ်ပိူင်ႇၵူၼ်းဝေႇၼေယသတ်ႉတဝႃႇ ၶိူင်ႈပိူင်တင်းသဵင်ႈတင်းမူတ်းယူႇၶႃႈ။ ၵႃႈၼႂ်းၵျၢမ်း ဢၼႃႇၵတိ ဢိသႃႇယႃႉ မၢႆ 44 ၶေႃႈ 6 ၼၼ်ႉၵေႃႈ မီးဝႆႉဝႃႈ၊ ထႃႇဝရႃႉၽြႃး ၶုၼ်ႁေႃၶမ်း မဵဝ်းဢိသရေးလႃႉ ၸဝ်ႈဢၼ်ထုတ်ႇဢဝ် မဵဝ်းဢိသရေးလႃႉ ၸဝ်ႈပူဝ်ႇပႃႇၵၢင်ႁၢဝ် ထႃႇဝရႃႉၽြႃးၼၼ်ႉ မီးဢမိင်ႉၸမ်ႉ၊ ၵဝ်ၼႆႉ ပဵၼ်ၵေႃႉဢၼ်ဢွၼ်တၢင်းသုတ်း ၵေႃႉဢၼ်လိုၼ်းလင်သုတ်းဢေႃႈ။ ၼွၵ်ႈသေၵဝ်ၼႆႉ ဢမ်ႇမီးၽြႃးတၢင်ႇသူႇတၢင်ႇပႃး ဝႃႈၼႆၶႃႈ။ ၵွပ်ႈၼႆလႄႈ ပီႈၼွင်ႉၶဝ်ဢိူၺ်း၊ ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ ဢၼ်မီးဝႆႉပပ်ႉ ၼႂ်းပပ်ႉသမ်ႇမႃႇၵျၢမ်းလိၵ်ႈ ဢၼ်ႁဝ်းၶႃႈလႆႈထွမ်ႇလႆႈငိၼ်းၵႂႃႇၸိူဝ်းၼႆႉ ပဵၼ်တၢင်းဢၼ်လၢတ်ႈၼႄႁဝ်းၶႃႈ ႁႂ်ႈႁဝ်းၶႃႈလႆႈႁူႉလွင်ႈဢၼ်ဝႃႈ ၽြႃးၸဝ်ႈယေႇသု ဢၼ်ၽၢၼ်ႇသၢင်းႁဵတ်းပဵၼ် ၵၢင်ႁၢဝ်လိၼ်မိူင်း၊ ဢၼ်ၽၢၼ်ႇသၢင်းႁဵတ်းပဵၼ် လိူၼ်လၢဝ်ဝၼ်း သၸ်ႉၸဝလႃႇ။ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ်ၵူၼ်း၊ ၽၢၼ်ႇသၢင်းႁဵတ်းပဵၼ်တူဝ်သတ်းတူဝ်တိရိတ်ႉသၢၼ်ႇ ၼူၵ်ႉၼူပူပႃ ဢၼ်မီးဢသၢၵ်ႈယူႇ ဢၼ်ပႆယူႇ ဝႅၼ်ယူႇ ၵႂႃႇယူႇ ၼိူဝ်လိၼ်၊ ဢၼ်ဝႅၼ်ယူႇၵႃႈၼိူဝ်ၽႃႉ၊ ဢၼ်လူၺ်းယူႇၵႃႈၼိူဝ်ၼမ်ႉ။ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ်မႃး တူၼ်ႈယိူဝ်ႈ တူၼ်ႈယႃႈ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ။ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ် ၶိူင်ႈပိူင်ၵႃႈမီး တင်းသဵင်ႈတင်းမူတ်း ဢၼ်ႁဝ်းၶႃႈဢဝ်မၢၵ်ႇတႃတူၺ်းလႄႈႁၼ်ယူႇ၊ ဢၼ်ႁဝ်းၶႃႈမၢၵ်ႇတႃတူၺ်းဢမ်ႇႁၼ်လႆႈ ၸိူဝ်းၼၼ်ႉ တင်းသဵင်ႈတင်းမူတ်း ဢၼ်ဝႃႈၼၼ်ႉၶႃႈဢေႃႈ။ ၽြႃးၸဝ်ႈယေႇသုၼႆႉ ပဵၼ်ၽြႃးဢၼ်ထွတ်ႈဢၼ်မျၢတ်ႈ ဢၼ်မီးမုၼ်ၽုင်းတၼ်းၶူဝ်း ယႂ်ႇၼႃႇၶႃႈ။ ၽြႃးၸဝ်ႈယေႇသုၼႆႉ ပဵၼ်ၽြႃးဢႃႇယုပႃႉ ဢမ်ႇမီးတူဝ်မီးႁၢင်ႈ၊ ႁဝ်းၶႃႈဢဝ်မၢၵ်ႇတႃႁဝ်းၶႃႈတူၺ်းလႄႈ ဢမ်ႇႁၼ်လႆႈ။ မၼ်းၸဝ်ႈပဵၼ်ဝိၺိၺ်ႇ။ ၵူၼ်းႁဝ်းၶႃႈၼႆႉၵေႃႈ မီးဝိၺိၺ်ႇ ဢၼ်ၽြႃးၸဝ်ႈယေႇသု ပၼ်ဝႆႉၼၼ်ႉယူႇၶႃႈ။ ပိၵ်ႉသမ်ႉဝႃႈ ႁဝ်းၶႃႈ မၢၵ်ႇတႃၵူၼ်းႁဝ်းၶႃႈ တူၺ်းဢမ်ႇႁၼ်လႆႈ တူဝ်ႁၢင်ႈၽြႃးၸဝ်ႈယေႇသု သေတႃႉၵေႃႈ ပေႃးဝႃႈႁဝ်းၶႃႈ ယုမ်ႇမၢတ်ႈဢိင်ပိုင် ႁပ်ႉဢဝ်ၽြႃးၸဝ်ႈယေႇသု ဝႃႈၼႆၸိုင် ႁဝ်းၶႃႈတေလႆႈႁၼ်မၼ်းၸဝ်ႈ ဢဝ်တင်းဝိၺိၺ်ႇႁဝ်းၶႃႈသေလႄႈ တေလႆႈႁၼ်ၸဝ်ႈယေႇသု ဢၼ်ဝႃႈ ဢၼ်ပဵၼ်ၽြႃးဝိၺိၺ်ႇၼၼ်ႉယူႇၶႃႈယဝ်ႉဢေႃႈ။ ၽြႃးၸဝ်ႈယေႇသု ပဵၼ်ၽြႃးဝိၺိၺ်ႇလႄႈ ႁဝ်းၶႃႈၸိူဝ်းႁဵတ်းဝတ်ႉၵူဝ်းၵွႆႇဝႆႈသႃ ၽြႃးၸဝ်ႈယေႇသုၼႆႉၵေႃႈ တေလႆႈဢဝ်တင်းၸႂ်ဝိၺိၺ်ႇႁဝ်းၶႃႈသေလႄႈ ႁဵတ်းဝတ်ႉၵူဝ်းၵွႆႇဝႆႈသႃမၼ်းၸဝ်ႈယူႇၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ၶႃႈႁဝ်းမုင်ႈမွင်းသူးတွင်း ႁႂ်ႈႁဝ်းၶႃႈပီႈၼွင်ႉတႆးၵူႈၵေႃႉ ႁူႉၸၵ်းၽြႃးၸဝ်ႈယေႇသု ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ်သူၸဝ်ႈႁဝ်းၶႃႈၼၼ်ႉလႄႈ ဢွၼ်ၵၼ်မီးတၢင်းဢၼ်ရူဝ်ႇသေႇၵူဝ်ယမ်မၼ်းၸဝ်ႈသေ ႁဵတ်းဝၢတ်ႈၵူဝ်းၵွႆႇ ဝႆႈသႃမၼ်းၸဝ်ႈသေၵမ်း ဝႃႈၼႆ ႁႂ်ႈလႆႈၽိတ်ႈပၢင်းပီႈၼွင်ႉတႆး ၽူႈရၢႆးမႄႈႁဝ်းၶႃႈသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရၢႆးမႄႈႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။